ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 6 လိူၼ်ထူၼ်ႈ 8 လိူၼ်ဢေႃးၵတ်ႉ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဝၢႆးသေ ၼႅၼ်ႇသီႇ ၽူဝ်ႇလူဝ်ႇသီႇ ဢွၵ်ႇၶၢဝ်းတၢင်းၵႂႃႇထၢႆႇဝၢၼ်ႇယဝ်ႉ ၶႄႇပိုၼ်ၽၢဝ်ႇ ၽိုၵ်းၽွၼ်ႉသိုၵ်း လွမ်ႉႁွပ်ႈၶုၼ်ထၢႆႇဝၢၼ်ႇၵမ်းလဵဝ် ၼႆၼၼ်ႉသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈၽွင်း ၼႅၼ်ႇသီႇ ၽူဝ်ႇလူဝ်ႇသီႇ ႁူဝ်ပဝ်ႈသၽႃးတႅၼ်းၽွင်းၵူၼ်းမိူင်း ဢွၵ်ႇၶၢဝ်းတၢင်းမႃးၼႂ်းဢေးသျႃး ၼႂ်းဝၼ်းထီႉ 22 လိူၼ်ဢေႃးၵတ်ႉ ပီ 2022 ၼၼ်ႉ ၶႄႇၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇပၼ် ၾၢင်ႉသၢႆၵၢၼ်မိၼ် ၼႂ်းပွတ်းတွၼ်ႈဢေးသျႃး ႁႂ်ႈငိူင်ႉဝႄႈၼႃႈၾႃႉထၢႆႇဝၢၼ်ႇ ၸွမ်းလူၺ်ႈၶႄႇၽိုၵ်းၽွၼ်ႉၵၢၼ်သိုၵ်းၼႆယဝ်ႉ။ ၼႂ်းဝၼ်းထီႉ 4 လိူၼ်ဢေႃးၵတ်ႉ ပီ 2022 လိူၼ် 9 မႂ်ႇ 8 ၶမ်ႈ ပီတႆး 2116 ၼႆႉ တပ်ႉသိုၵ်းၶႄႇ တႄႇၽိုၵ်းၽွၼ်ႉသိုၵ်းၵႂႃႇ 5 ဝၼ်းထပ်းၵၼ် လွမ်ႉႁွပ်ႈၶုၼ်ထၢႆႇဝၢၼ်ႇ ႁူၵ်းတီႈ တႃႇတုမ်ႉတွပ်ႇၶိုၼ်း လွင်ႈဢၼ်ႁူဝ်ပဝ်ႈသၽႃးၵူၼ်းမိူင်းဢမေႇရိၵၢၼ်ႇ ဢွၵ်ႇၶၢဝ်းတၢင်းမႃးထၢႆႇဝၢၼ်ႇ မိူဝ်ႈဝၼ်းထီႉ 3 လိူၼ်ဢေႃးၵတ်ႉ ပီ 2022 ၼၼ်ႉၼႆယဝ်ႉ။ ဢွၼ်တၢင်းၼၼ်ႉၵေႃႈ ၶႄႇလႆႈပိုၼ်ၽၢဝ်ႇဝႃႈ တေၽိုၵ်းၽွၼ်ႉၵၢၼ်သိုၵ်း ႁိမ်းႁွမ်းၶုၼ်ထၢႆႇဝၢၼ်ႇ လႄႈ တေၸႂ်ႉတိုဝ်းမၢၵ်ႇၵႂၢင်ႈတႄႉ သႅၼ်းယိုဝ်းၵႆ မိူဝ်ႈၽွင်းၽိုၵ်းၽွၼ်ႉၵၢၼ်သိုၵ်းၼႆယူႇ။ ဝၢင်ႇဢီႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ လၢတ်ႈဝႃႈ ဢမေႇရိၵၢၼ်ႇၼၼ်ႉ ပူၼ်ႉပႅၼ်ၼိူဝ်ပိူင်ဢုပ်ႉပိူင်ႇၶႄႇသေ ဢဝ်ပိူင်တီႇမူဝ်ႇၶရေႇသီႇၼၼ်ႉ ႁႄႉၼႃႈဝႆႉယဝ်ႉ။ လိူဝ်သေၼၼ်ႉ ယင်းပၼ်ၾၢင်ႉထႅင်ႈဝႃႈ ၽႂ်လဵၼ်ႈၸွမ်းၾႆးၵေႃႈ တေလႆႈႁပ်ႉၽွၼ်းတုမ်ႉယွၼ်ႈမၼ်းၼၼ်ႉယူႇ၊ ၽႂ်ႁတ်းပူၼ်ႉပႅၼ်ၼိူဝ်ၶႄႇၵေႃႈ တေလႆႈႁပ်ႉဢဝ်တၢမ်ႇၵႂႃႇ ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်း ႁွင်ႈၵၢၼ်လူင်ၽၢႆႇၵႅတ်ႇၶႄထၢႆႇဝၢၼ်ႇၼႆႉၵေႃႈ ဢွၵ်ႇမႃးလၢတ်ႈဝႃႈ ႁိူဝ်းမိၼ်တိုၵ်းၶွင်ၶႄႇ 27 လမ်းၼၼ်ႉ မိၼ်ယူႇၽၢႆႇၼႂ်းပိုၼ်ႉတီႈ ၵႅတ်ႇၶႄၽေးၵၢင်ႁၢဝ်ၶွင်ထၢႆႇဝၢၼ်ႇသေ ႁဵတ်းႁႂ်ႈထၢႆႇဝၢၼ်ႇၼၼ်ႉ လႆႈႁိပ်ႈသူင်ႇႁိူဝ်းမိၼ်တိုၵ်းလိုပ်ႈလမ်းဢွၵ်ႇၵႂႃႇ ပၼ်ၾၢင်ႉႁိူဝ်းမိၼ်ၶႄႇ ႁႂ်ႈဢွၵ်ႇၼွၵ်ႈပိုၼ်ႉတီႈၸိူဝ်းၼၼ်ႉၵႂႃႇ။ လိူဝ်ၼၼ်ႉ ထၢႆႇဝၢၼ်ႇယင်းလႆႈပၼ်ၾၢင်ႉထိုင်ႁိူဝ်းလၢႆလၢႆတီႈ ႁႂ်ႈလႅၵ်ႈလၢႆႈသဵၼ်ႈတၢင်း တႃႇငိူင်ႉဝႄႈၵၢၼ်ၽိုၵ်းၽွၼ်ႉသိုၵ်းၶွင်တပ်ႉသိုၵ်းၶႄႇၼႆသေ ၽၢႆႇတၢင်းထၢႆႇဝၢၼ်ႇၵေႃႈ ယင်းတိုၵ်ႉဢုပ်ႇဢူဝ်းၸွမ်းၸပၢၼ်ႇ ၾိလိပ်ႉပိၼ်းယူႇ တႃႇႁႂ်ႈၸွႆႈႁႃသဵၼ်ႈတၢင်းၵၢင်ႁၢဝ်တၢင်ႇသဵၼ်ႈ ႁႂ်ႈငိူင်ႉဝႄႈၵၢၼ်ၽိုၵ်းၽွၼ်ႉသိုၵ်းၶွင်တပ်ႉသိုၵ်းၶႄႇၼၼ်ႉၼႆယဝ်ႉ။ သိုဝ်ႇၶၢဝ်ႇ ရီႇၶျွတ်ႉၵေႃႈ ဢၢင်ႈဢိင်တီႈၶေႃႈမုၼ်းထၢႆႇဝၢၼ်ႇၼၼ်ႉသေ လၢႆးငၢၼ်းဝႃႈ မီးတရူၼ်းလၢႆလမ်း ဢၼ်ဢမ်ႇႁူႉတီႈမႃး မိၼ်ယူႇၼိူဝ်ၵုၼ်ၶႄႇမႅၼ်း။ ၽၢႆႇတပ်ႉသိုၵ်းထၢႆႇဝၢၼ်ႇၵေႃႈ လႆႈပိုတ်းယိုဝ်းတူၺ်း ၾလႅတ်ႉလိုပ်ႈလမ်းဢွၵ်ႇၵႂႃႇယဝ်ႉလႄႈ ယင်းတိုၵ်ႉလႆႈၾၢင်ႉတူၺ်းၸွမ်းယူႇၼႆယဝ်ႉ။ ၸွမ်ၸိုင်ႈထၢႆႇဝၢၼ်ႇ သၢႆဢိၼ်းဝၢၼ်ႇၵေႃႈ လၢတ်ႈဝႃႈ ထၢႆႇဝၢၼ်ႇၼႆႉ လႆႈထူပ်းၽေးသိုၵ်းဢၼ်ႁၢႆႉႁႅင်း ၶဝ်ႈမႃးပူၼ်ႉပႅၼ်လူၺ်ႈမၢႆမီႈ ႁႅင်းၸုင်ၸႂ် ဝႃႈၼႆ။ ဝၢႆးသေဢွၵ်ႇၵုၼ်ထၢႆႇဝၢၼ်ႇ သိုပ်ႇၶၢဝ်းတၢင်းၵႂႃႇတီႈၵူဝ်းရီးယႃးၸၢၼ်းယဝ်ႉၼၼ်ႉ ၼႅၼ်ႇသီႇ ၽူဝ်ႇလူဝ်ႇသီႇ လၢတ်ႈဝႃႈ ၶႄႇဢမ်ႇၸၢင်ႈႁၢမ်ႈ ၽူႈၼမ်းလုမ်ႈၾႃႉၵေႃႉလႂ်ၵေႃႈယဝ်ႉ ၼႂ်းၵၢၼ်ဢွၵ်ႇၶၢဝ်းတၢင်းၵႂႃႇထၢႆႇဝၢၼ်ႇ တႃႇၼႄလွင်ႈၼပ်ႉယမ်ၼိူဝ်ပိူင်ဢုပ်ႉပိူင်ႇတီႇမူဝ်ႇၶရေႇသီႇၶွင်ထၢႆႇဝၢၼ်ႇ ဢၼ်မီးလွင်ႈဢွင်ႇမၢၼ်တင်းၼမ်ၼၼ်ႉလႄႈ တႃႇယိုၼ်ယၼ်ၵမ်ႉထႅမ်ႁူမ်ႈမိုဝ်းၵၼ်ၵႂႃႇထႅင်ႈၼႆယူႇ။ ၸိူင်ႉႁိုဝ်ၵေႃႈလဵဝ် ၵဵဝ်ႇလူၺ်ႈလွင်ႈ ၼႅၼ်ႇသီႇ ၽူဝ်ႇလူဝ်ႇသီႇ ဢွၵ်ႇၶၢဝ်းတၢင်းၵႂႃႇတီႈထၢႆႇဝၢၼ်ႇၼႆႉ သိုဝ်ႇၶၢဝ်ႇ BBC လၢႆးငၢၼ်းဝႃႈ ဢမ်ႇလႆႈၶွင်ႉတီႈၸွမ်ၸိုင်ႈ ၵျူဝ်းပၢႆႇတႅၼ်ႇ ဢၼ်ယၢမ်ႈလၢတ်ႈဝႃႈ ယၢမ်းၼႆႉ ဢမ်ႇၸႂ်ႈပၢႆးဝူၼ်ႉဢၼ်လီ တႃႇတေၵႂႃႇထၢႆႇဝၢၼ်ႇ ၽွင်းလွင်ႈၶဵင်ႈၶႅင် ၼႂ်းၵႄႈၵၢင်သွင်ၸိုင်ႈမိူင်း တိူဝ်းၶိုၼ်ႈမႃးႁႅင်းၼၼ်ႉ ဝႃႈၼႆ။ ၽၢႆႇတၢင်းသိုဝ်ႇၶၢဝ်ႇမိူင်းၶႄႇ South China Morning Post ၵေႃႈလၢတ်ႈဝႃႈ လွင်ႈဢၼ် ၼႅၼ်ႇသီႇ ၽူဝ်ႇလူဝ်ႇသီႇ ဢွၵ်ႇၶၢဝ်းတၢင်းၼႆႉ ပဵၼ်ၽူႈလဵၼ်ႈၵၢၼ်မိူင်းၸၼ်ႉသုင်ၶွင်ဢမေႇရိၵၢၼ်ႇ ဢွၵ်ႇၶၢဝ်းတၢင်းမႃး ၶွပ်ႈၶူပ်ႇ 25 ပီလႄႈ လူတ်းယွမ်းလွင်ႈၸမ်ၸႂ်ၵၼ် ၼႂ်းၵႄႈၵၢင်ဢမေႇရိၵၢၼ်ႇလႄႈၶႄႇ မႃးထိုင်တီႈဢီးသူၼ်း ႁႂ်ႈမီးငဝ်းလၢႆးဢၼ်ႁၢႆႉႁႅင်း ၼိူဝ်ပိုၼ်ႉတီႈၵႅပ်ႈထၢႆႇဝၢၼ်ႇၼၼ်ႉ ၸွမ်းလူၺ်ႈၶႄႇတူၺ်းႁၼ်ဝႃႈ ၵၢၼ်ဢွၵ်ႇၶၢဝ်းတၢင်းပွၵ်ႈၼႆႉ ပဵၼ်ၵၢၼ်ဢီးသူၼ်းႁၼ်လႆႈၸႅင်ႈလႅင်းလႄႈ ပဵၼ်လွင်ႈတူင်ႉၼိုင် တႃႇသၢင်ႈလွင်ႈၵႅၼ်ႇၶႅင်ပၼ်ထၢႆႇဝၢၼ်ႇၵေႃႈ ဝႃႈလႆႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈၽိုၵ်းၽွၼ်ႉၵၢၼ်သိုၵ်းၶွင်ၶႄႇ ႁိမ်းၸမ်ထၢႆႇဝၢၼ်ႇၼႆႉၵေႃႈ လၢႆလၢႆၸိုင်ႈမိူင်း မိူၼ်ၼင်ႇ သိင်ႇၵႃႇပူဝ်ႇ လႆႈဢွၵ်ႇမႃးလၢတ်ႈထိုင် လွင်ႈသၢႆၵၢၼ်မိၼ်ၼၼ်ႉ တေငိူင်ႉဝႄႈၵၢၼ်ၶဝ်ႈၸမ်ၵုၼ်ထၢႆႇဝၢၼ်ႇၼႆသေ ၽၢႆႇတၢင်းၵူဝ်းရီးယႃးၸၢၼ်းၼၼ်ႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ၵိုတ်းယင်ႉလွင်ႈဢွၵ်ႇၶၢဝ်းတၢင်းမိၼ်ၵႂႃႇထၢႆႇဝၢၼ်ႇ ၸွမ်းလူၺ်ႈပဵၼ်ၵၢၼ်ၽိုၵ်းၽွၼ်ႉသိုၵ်းဢၼ်ယိုင်ႈယႂ်ႇလႄႈ ပဵၼ်ၵၢၼ်ၸႂ်ႉတိုဝ်းမၢၵ်ႇၵွင်ႈတႄႉၼႆၼၼ်ႉယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ႁိူဝ်းမိၼ်တင်းၼမ် လႆႈၵိုတ်းယင်ႉ ယွၼ်ႉၶႄႇၽိုၵ်းၽွၼ်ႉၵၢၼ်သိုၵ်း လွမ်ႉႁွပ်ႈၵုၼ်ထၢႆႇဝၢၼ်ႇ။ သိုဝ်ႇၶၢဝ်ႇၵူဝ်းရီးယႃးၸၢၼ်း လၢႆးငၢၼ်း မိူဝ်ႈဝၼ်းထီႉ 5 လိူၼ်ဢေႃးၵတ်ႉ ပီ 2022 ဝႃႈ ဢိင်ၼိူဝ်ၶႄႇၽိုၵ်းၽွၼ်ႉၵၢၼ်သိုၵ်း ယိုဝ်းမၢၵ်ႇမိတ်ႉသၢႆး ႁိမ်းၸမ်ၵုၼ်ထၢႆႇဝၢၼ်ႇလႄႈ သၢႆၵၢၼ်မိၼ် Korean Air လႄႈ Asian Airlines လႆႈပိုၼ်ၽၢဝ်ႇ ၵိုတ်းယင်ႉတႃႇမိၼ်ၶဝ်ႈၵုၼ်ထၢႆႇဝၢၼ်ႇ ၸူဝ်ႈၶၢဝ်းၼႆလႄႈ ၽူႈၶၢၼ်ပၢၵ်ႇၽၢႆႇၵုမ်းၵမ်သၢႆၵၢၼ်မိၼ် လၢတ်ႈဝႃႈ တေပၵ်းတႃတူၺ်းၸွမ်းသေ ပိုၼ်ၽၢဝ်ႇပၼ်ၵူၼ်းမိူင်း ပဵၼ်ၶၵ်ႉပဵၼ်တွၼ်ႈ ၼင်ႇႁိုဝ်ပေႃးတေဢွၵ်ႇၶၢဝ်းတၢင်းလွတ်ႈၽေးၵၼ် ဝႃႈၼႆ။ လွင်ႈဢၼ်လႆႈပိုၼ်ၽၢဝ်ႇ ၵိုတ်းယင်ႉပႅတ်ႈတႃႇမိၼ်ၶဝ်ႈၵုၼ်ထၢႆႇဝၢၼ်ႇၼႆႉ မီးမႃးဝၢႆးလင် ၶႄႇၶဝ်ႈၽိုၵ်းၽွၼ်ႉၵၢၼ်သိုၵ်း ဢိူမ်ႈၸမ်ၵုၼ်ထၢႆႇဝၢၼ်ႇလႄႈ ယိုဝ်းပႃးမၢၵ်ႇမိတ်ႉသၢႆး မွၵ်ႈ 11 လုၵ်ႈ ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်း ၼင်ႇၵဝ်ႇ သိုဝ်ႇၶၢဝ်ႇ CAAS မိူင်းသိင်ႇၵပူဝ်ႇ လၢႆးငၢၼ်းဝႃႈ ယွၼ်ႉၶႄႇပၼ်ၽၢင်ႉပႃးႁႂ်ႈငိူင်ႉဝႄႈသဵၼ်ႈတၢင်းၸိူဝ်းၶႄႇတေၽိုၵ်းၽွၼ်ႉၵၢၼ်သိုၵ်း ယွၼ်ႉဝႃႈၵူဝ်လႆႈတုမ်ႉတိူဝ်ႉၸွမ်းသေ မီးလွင်ႈလူႉသုမ်းၼႆလႄႈ သၢႆၵၢၼ်မိၼ်မိူင်းသိင်ႇၵပူဝ်ႇၵေႃႈ ၸင်ႇလႆႈၵိုတ်းယင်ႉတႃႇမိၼ်ၶဝ်ႈၵုၼ်ထႆႇဝၢၼ်ႇယူႇဝႃႈၼႆ။ လွင်ႈႁူဝ်ပဝ်ႈသၽႃးမိူင်းဢမေႇရိၵၢၼ်ႇ သူႇၸႂ်းထႆႇဝၢၼ်ႇပွၵ်ႈၼႆႉ လႄႈဝႃႈႁဵတ်းႁႂ်ႈၶႄႇၼင်ႈၵူၼ်းဢမ်ႇၸပ်းတၢင်ႇသေဢမ်ႇၵႃး ဢွၵ်ႇၼႃႈၽိုၵ်းၽွၼ်ႉၵၢၼ်သိုၵ်း လွမ်ႉႁွပ်ႈၵုၼ်ထႆႇဝၢၼ်ႇႁၢဝ်ႈႁႅင်းဝႃႈၼႆ။ ဢေႃႈၶႃႈ ထိုင်သုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိူင်ႈၸိူဝ်းသင်ဝႃႈ ပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈသီႇလိူၼ်ဝူၼ်ႉႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈတႆး ၾရီးတွမ်ႇ ၶႃႈဢေႃႈ။